မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်ႁဝ်းၶႃႈ ထႅင်ႈဢိတ်းၼိုင်ႈၶႃႈ။ မိူဝ်ႈဝႃးဝၼ်းထီႉ 12 ၼႆႉၵေႃႈ တေပဵၼ်ဝၼ်းမိူင်းႁူမ်ႈတုမ်ႁဝ်းၶႃႈၼႆၶႃႈၼေႃႈ၊ မိူင်းႁူမ်ႈတုမ်တူႈႁဝ်းၶႃႈၼေႃႈ၊ ဢၼ်တႄႉတႄႉႁဝ်းၶႃႈဢမ်ႇၺႃးၶႃႈၼေႃႈ။ မိူဝ်ႈဝၼ်းထီႉ 7 ၼႆႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆ။ မီးဝၼ်းၸိူဝ်ႉၸၢတ်ႈၸိုင်ႈတႆးသေလႄႈ ၸင်ႇလႆႈၵိူတ်ႇၶိုၼ်ႈမႃး မိူင်းႁူမ်ႈတုမ်။ မိူဝ်ႈဢွၼ်တၢင်းၼႆႉၵေႃႈ တေပဵၼ်တွၼ်ႈတႃႇ ၵူႈၸၢဝ်းၶိူဝ်းၼႂ်းမိူင်းတႆး ယူႇၽွမ်ႉၵၼ်သေဢမ်ႇၵႃးၼႆ တွၼ်ႈတႃႇသၼ်လွႆၶၢင်ၶျၢင်း တေမႃးႁူမ်ႈၸွမ်းသေလႄႈ ပဵၼ်မိူင်းၽွမ်ႉႁူမ်ႈသၼ်လွႆၼႆ တႆးႁဝ်းၶႃႈ ဢွၼ်ၵၼ်ႁဵတ်းသၢင်ႈမႃးဢွၼ်တၢင်းၶႃႈၼေႃႈ။ ၵူၺ်းၵႃႈ ၼႂ်းၼၼ်ႉ ဢွင်ႇသၢၼ်းသမ်ႉ သူၼ်ၸႂ်သႂ်ႇပႃးဝႆႉ လႄႈ ဢွင်ႇသၢၼ်းၵေႃႈ ၶဝ်ႈမႃးႁူမ်ႈပႃးၼေႃႈ။ တီႈတႄႉမၼ်းတႄႉ ဢၼ်တီႈဢွင်ႇသၢၼ်းၶဝ်ႈမႃးၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ၽၢႆႇၼႂ်းတႆးႁဝ်းၼင်ႇၵၼ် ဢမ်ႇမႅၼ်ႈၵၼ်ၵေႃႈ လွင်ႈၼိုင်ႈဢေႃႈ၊ ဢမ်ႇႁၼ်လီၼိူဝ်ၸဝ်ႈၾႃႉၶဝ်ၸဝ်ႈၵေႃႈ လွင်ႈၼိုင်ႈဢေႃႈလႄႈ ၽၢႆႇတႆးႁဝ်း မိူၼ်ၸိူင်ႉၼင်ႇ ၽၢႆႇလုၵ်ႈဢွၼ်ႇၵျွင်းၶဝ် သမ်ႉလၵ်ႉၵႂႃႇသွပ်ႉသႅပ်ႉ လၢတ်ႈဢွင်ႇသၢၼ်း ႁဵတ်းႁႂ်ႈဢွင်ႇသၢၼ်းၼႆႉ မႃးၶိုၼ်ႈႁွတ်ႈ တီႈဝၼ်းၸိူဝ်ႉၸၢတ်ႈၸိုင်ႈတႆးဝၼ်းၼၼ်ႉၶႃႈၼေႃႈ၊ တီႈႁဵတ်းပၢင်ၵုမ် တီႈပၢင်လူင်ၶႃႈၼေႃႈ။ ဢၼ်ၼၼ်ႉသေလႄႈ တေပဵၼ်မႃးၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဢွင်ႇသၢၼ်းလႆႈၶဝ်ႈမႃးပႃးၼႆ ၵမ်းၼႆႉ ဢွင်ႇသၢၼ်းၵေႃႈ ႁၼ်ဝႃႈ ထုၵ်ႇလီလႆႈပဵၼ်မိူင်းႁူမ်ႈတုမ်ဢၼ်ၼႆႉ မႃးႁူၺ်းသူၼ်းတုမ်ဢဝ်ၸဝ်ႈၾႃႉမိူင်းတႆးသေ ၵမ်းလိုၼ်းၵေႃႈ မၵ်းမၼ်ႈၵၼ်ၵႂႃႇ ဝႃႈယူႇၽွမ်ႉၵၼ် 10 ပီၼၼ်ႉၶႃႈၼေႃႈ။ ဢၼ်ၼၼ်ႉ ႁဝ်းၶႃႈတေလၢတ်ႈဢဝ်လွင်ႈ တီႈၵႅပ်ႈမၼ်းၶႃႈၼေႃႈ၊ တီႈၵႂၢင်ႈမၼ်းတႄႉ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလႆႈႁူႉလႆႈငိၼ်းၵၼ်မႃးယူႇ။ ၵမ်းၼႆႉ ယွၼ်ႉပိူဝ်ႈပဵၼ်ဝၼ်းၽွမ်ႉႁူမ်ႈၸိုင်ႈတႆးႁဝ်းၶႃႈသေလႄႈ ယဵၼ်းပဵၼ်မႃးဝၼ်းမိူင်းႁူမ်ႈတုမ်တူႈလူင် ဢၼ်ၵိူတ်ႇၶိုၼ်ႈဝၼ်းထီႉ 12 လိူၼ်ၾႅပ်ႇဝႃႇရီႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ မၼ်းၵိူတ်ႇၶိုၼ်ႈမႃးပဵၼ်မိူင်းႁူမ်ႈတုမ်ၼႆ ၶွပ်ႈထိုင်မႃး 79 ပီၶႃႈၼေႃႈ။ ၼႂ်း 79 ပီ ဢၼ်လႆႈပဵၼ်မိူင်းႁူမ်ႈတုမ်မႃး တႆးႁဝ်းၶႃႈၵေႃႈ မၼ်းၵႂႃႇၵၼ်လၢႆဝၼ်းၼႆႉၼႃႇၶႃႈၼေႃႈ။ လုၵ်ႉဝၼ်းထီႉ 7 ၵႂႃႇပဵၼ်ဝၼ်းထီႉ 12 မွၵ်ႈၵႃႈၼၼ်ႉၵေႃႈ 79 ပီ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၵမ်းၼႆႉၵေႃႈပဵၼ် 79 ပီ ဝၼ်းမိူင်းႁူမ်ႈတုမ်ၼၼ်ႉၶႃႈၼေႃႈ။ ၵမ်းၼႆႉ ဝၼ်းမိူင်းႁူမ်ႈတုမ်တူႈႁဝ်းၶႃႈ ဢၼ်ၸၼ်ႁဵတ်းယူႇမိူဝ်ႈဝႃးၼႆႉၼႆႉ ၽၢႆႇမိၼ်းဢွင်ႇလႅင်ႇၵေႃႈ လႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇၼႆႉ ၸဵတ်းၸုမ်း ဢၼ်လႆႈၶိုၼ်ႈႁွတ်ႈၶႃႈၼေႃႈ။ ယဝ်ႉၵေႃႈ တေမီးယူႇလၢႆလၢႆၸုမ်း ဢၼ်လႆႈၶိုၼ်ႈႁွတ်ႈ ဢၼ်ၼၼ်ႉတႄႉၵေႃႈ ၶၢဝ်ႇ လၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ပႆႇႁၼ်ဢွၵ်ႇမႃးၼၼ်ႉၶႃႈၼေႃႈ။ လႆႈႁူႉဝႃႈ ႁဵတ်းပၢင်ၵုမ်ၵၼ်ၼေႃႈ တွၼ်ႈတႃႇ ၸဵတ်းၸုမ်းယိပ်းၵွင်ႈၵၢင်ႇၼႆႉၵေႃႈ တေပႃးဝႆႉၸုမ်း RCSS ၸုမ်းၼိုင်ႈၶႃႈၼေႃႈ ဢၼ်လႆႈၶိုၼ်ႈႁွတ်ႈ တီႈမိူင်းႁူမ်ႈတုမ်ၶႃႈၼေႃႈ။ ဢၼ်လႆႈၶိုၼ်ႈႁွတ်ႈတီႈ ၼေႇပျီႇတေႃႇၼႆႉၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈတႄႉ လၢတ်ႈဝႃႈ တေယိူင်းဢၢၼ်း ႁဵတ်းငမ်းယဵၼ်ၵႂႃႇထႅင်ႈၼႃႇ။ ယဝ်ႉၵေႃႈ ႁႂ်ႈၵူႈၸၢဝ်းၶိူဝ်း ၸိူဝ်းၶႂ်ႈလႆႈလွင်ႈငမ်းယဵၼ်ၸိူဝ်းၼႆႉ မႃးဝၢင်းၵွင်ႈၵၢင်ႇသေ ယဝ်ႉၵေႃႈ တေႃႇသူႈၵၼ်တင်းၵၢၼ်မိူင်းၼႆႉ ဢၼ်ၼႆႉတႄႉ သိုၵ်းမၢၼ်ႈမိၼ်းဢွင်ႇလႅင်ႇ တိုၼ်းလၢတ်ႈမႃး ၸိူင်ႉၼႆယူႇ ပၢၼ်သိုပ်ႇပၢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ လၢႆးႁဵတ်းလႄႈ လၢႆးလၢတ်ႈၼၼ်ႉတႄႉ မၼ်းၵေႃႈ ဢမ်ႇၵိုင်ႇငၢမ်ႇၵၼ်ၼင်ႇၵဝ်ႇၼႃႇ တွၼ်ႈတႃႇသိုၵ်းမၢၼ်ႈၶဝ်ၼႆႉၶႃႈၼႃႇ။ တၢင်းၼိုင်ႈတႄႉၵေႃႈ ႁႃတၢင်းၽိတ်း RCSS ဝႆႉယူႇဝႃႈ RCSS ၼႆႉ ဢဝ်ၶၢဝ်းယၢမ်းလီ လွင်ႈငမ်းယဵၼ်သေလႄႈ လၵ်ႉၸုဢဵၼ်ႁႅင်း လၵ်ႉၵပ်းသိုပ်ႇၼွၵ်ႈမိူင်း ယဝ်ႉၵေႃႈ လၵ်ႉၽွႆႉတၢင်ႇမူႇတၢင်ႇၸုမ်း ဢၼ်တေၸၢင်ႈႁဵတ်းႁႂ်ႈလွင်ႈသုၵ်ႉယုင်ႈၵိူတ်ႇၶိုၼ်ႈ ၼႂ်းမိူင်းမၢၼ်ႈၼႆႉ ဢၼ်ၼႆႉ ၽၢႆႇသိုၵ်းမၢၼ်ႈၶဝ်ၵေႃႈ ဢဝ်တၢင်းၽိတ်းပူဝ်ႉပၼ် RCSS ၶႃႈၼေႃႈ။ ၵူၺ်းၵႃႈ RCSS ၵေႃႈ တိုၵ်ႉၸုၵ်းမၼ်ႈယူႇဝႃႈ ၵၢၼ်မိူင်းၼမ်းၼႃႈ ၵၢၼ်သိုၵ်းၸွမ်းလင် ဢဝ်ၼမ်း ၸုၵ်းယူႇၼႂ်းလွၵ်း ၶေႃႈတူၵ်းလူင်း NCA ဢၼ်မီးမိူင်းၶႄႇ မိူင်းထႆး မိူင်းၵျႃႇပၢၼ်ႇ လႄႈ ဢေႃႉသတြေးလီးယႃး လၢႆလၢႆမိူင်းၶႃႈၼေႃႈ။ တီႈဢၼ်မႃးမီးသၢၵ်ႈသေႇၸွမ်းလွင်ႈ NCA ၼၼ်ႉသေ တေသိုပ်ႇပႆၼိူဝ်သဵၼ်ႈတၢင်း NCA တေသိုပ်ႇပႆၼိူဝ်လွင်ႈတၢင်းငမ်းယဵၼ် တေဢဝ်ၵၢၼ်မိူင်းသေ ၵႄႈပၼ်ႁႃၵၢၼ်မိူင်းၼႆႉ ပွင်ႇဝႃႈ RCSS မိူဝ်ႈလဵဝ်ၼႆႉ လဵၼ်ႈၵၢၼ်မိူင်းဝႆႉယူႇသၢမ်ၽၢႆႇၶႃႈၼေႃႈ။ တႃႇၽၢႆႇၼိုင်ႈၼႆႉ ယိူင်းဢၢၼ်းတႃႇတေၽွမ်ႉႁူမ်ႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼေႃႈ တႃႇတေတူၵ်းၵေႃႇတင်ႈတပ်ႉသိုၵ်း တပ်ႉသိုၵ်းၾႅတ်ႇတရႄႇၼႆႉၶႃႈၼေႃႈ။ တပ်ႉသိုၵ်းၾႅတ်ႇတရႄႇၼၼ်ႉ တပ်ႉသိုၵ်းၾႅတ်ႇတရႄႇၼႂ်းမိူင်းတႆးၼႆႉ မိူၼ်ၸိူင်ႉဝႃႈ တပ်ႉသိုၵ်းၾႅတ်ႇတရႄႇၼႆႉ မၢႆထိုင်ဝႃႈ ပီႈၼွင်ႉတဢၢင်းၵေႃႈမီးတပ်ႉသိုၵ်း၊ ပီႈၼွင်ႉဝႃႉၵေႃႈမီးတပ်ႉသိုၵ်း၊ ပဢူဝ်းမီးတပ်ႉသိုၵ်း၊ တႆးႁဝ်းၵေႃႈမီးတပ်ႉသိုၵ်း။ ၵူၺ်းၵႃႈ တေထိုဝ်လႄႈ ႁႂ်ႈတပ်ႉသိုၵ်းၸိူဝ်းၼႆႉ မႃးႁူမ်ႈၵၼ်လႆႈသေလႄႈ ပဵၼ်တပ်ႉသိုၵ်းၵႅတ်ႇၶႄမိူင်းတႆးၼႃႇ။ ၵႅတ်ႇၶႄမိူင်းတႆးၼႆႉ မၢႆထိုင်ဝႃႈ တႃႇတေၵႅတ်ႇၶႄပၼ်ၶိူဝ်းတႆးၶႃႈၼႃႇ။ ဢၼ်ၼၼ်ႉတႄႉ ပဵၼ်လူင်ပွင်ၸိုင်ႈ ယဝ်ႉမၼ်းၵေႃႈၼႄၵႂႃႇ။ ၵူၺ်းၵႃႈ ဢၼ်ၼႄလႆႈ ဢဵၼ်ႁႅင်းၵႅၼ်ႇၶႅင်လိူဝ်ၵူႈၸၢဝ်းၶိူဝ်းၼၼ်ႉ ပဵၼ်ဝႃႉ UWSA။ ၵမ်းၼႆႉ ႁဵတ်းႁိုဝ်လႆႈဝႃႈၼၼ်လႃႇၼႆ ဝႃႉၼႆႉ ၼႄတရူၼ်း ၼႄဢၼ်ယိုဝ်းၶိူင်ႈမိၼ် ၼႄၵႃးတႅင်ႉ ၼႄႁႅင်းသိုၵ်း ၵမ်းၼႆႉၵေႃႈ ၽိတ်ႈမွၵ်ႇတၢင်ႇမိူင်းၶဝ်ႈမႃးၸွမ်း ဢဝ်ၶၢဝ်ႇ ဢၼ်ၼႆႉ ဝႃႉၵေႃႈၼႄတၢၼ်ႇၼႆႉ။ ၵူၺ်းၵႃႈ မၢၼ်ႈၼႆႉ ဝႃႈသင်တင်းဝႃႉသေမဵဝ်းဝႃႈ ဝႃႉၼႆႉ လၵ်ႉၸူႉဢဵၼ်ႁႅင်းၵၼ်ၼႆ မၢၼ်ႈဝႃႈသေၶေႃႈ။ ဝႃႉၼႆႉ ၼႄဢဵၼ်ႁႅင်းၼႃႇဢလႃးသေလႄႈ ႁဵတ်းႁႂ်ႈမၢၼ်ႈၼႆႉ ၶၢႆၼႃႈၶၢႆတႃၼႆ မၢၼ်ႈၵေႃႈ ဢမ်ႇတွၼ်ႉဝႃႈသေပွၵ်ႈၼေႃႈ ပွႆႇဝႃႉၼႄၵႂႃႇလႆႈလူတ်းလႅဝ်းၶႃႈ။ ၼႆႉပွင်ႇဝႃႈ ပေႃးၶၵ်ႉၵၢၼ်မိူင်းဝႃႈၼၼ်ႉ ဝႃႉ မၢၼ်ႈမႆႈၸႂ်တီႈသုတ်းၼၼ်ႉ ပဵၼ် RCSS။ ၵူၺ်းၵႃႈဝႃႈ ပေႃးဢဝ်ၵၢၼ်သိုၵ်း ပေႃးဝႃႈမၢၼ်ႈၼႆႉၵေႃႈ တီႉသႂ်ႇဝႃႉ ဝႃႉတႄႉ မၢၼ်ႈတႄႉမႆႈၸႂ်ဝႃႈ ၵူဝ်ဝႃႉၼႆႉၵႂႃႇႁူမ်ႈတၢင်ႇမူႇတၢင်ႇၸုမ်းသေလႄႈ ၶိုၼ်းလုၵ်ႉၶိုၼ်ႈတိုၵ်းပဵၼ်ၼႆ ႁင်းတၢၼ်ႇမၼ်း ဢၼ်ၼၼ်ႉမၼ်းမႆႈၸႂ်။ ၵူၺ်းၵႃႈ မၼ်းမႆႈၸႂ်တၢင်းၵၢၼ်မိူင်းၶႃႈၼႃႇ တွၼ်ႈတႃႇဝႃႉ ၵူၺ်းၵႃႈ RCSS မၼ်းမႆႈၸႂ်တၢင်းၵၢၼ်မိူင်းလႄႈ တၢင်းၵၢၼ်သိုၵ်း တႄႇဝႃႈ မၼ်းပိူင်ႈတီႈၼႆႈ။ ၵမ်းၼႆႉ ဢၼ် TNLA ၶဝ်ၼႆႉၼႆႉ ၶႅၼ်းႁၵ်းၼႃႈမၢၼ်ႈ ၶၢႆၼႃႈမၢၼ်ႈ ဢဝ်ၶီႈတႃးၼႃႈမၢၼ်ႈ တင်းၼမ် ႁဵတ်းႁိုဝ်လႆႈဝႃႈၼၼ်လႃႇၼႆ TNLA ၶဝ်ၼႆႉ ၶဝ်ယိုတ်းလႆႈ ၶိူင်ႈၵွင်ႈၵၢင်ႇသိုၵ်းမၢၼ်ႈ ဢၼ်ယိုဝ်းၶိူင်ႈမိၼ် ဢၼ်ၼႆႉၵေႃႈ ၶဝ်မႃးၼႄ။ ၵမ်းၼႆႉ ၶဝ်ယိုဝ်းလႆႈ လူတ်ႉထၢင်ၼေႃႈ ၵႃးတႅင်ႉ ဢၼ်ၼႆႉၵေႃႈ ၶဝ်မႃးၼႄ။ ၵမ်းၼႆႉ ဢၼ်ၶဝ်ယိုတ်းလႆႈၸၢင်ႉမၢၼ်ႈ ၶဝ်ၵေႃႈမႃးၶီႇၼႄမၢၼ်ႈထႅင်ႈ။ ဢၼ်ၼႆႉ မိူၼ်ၸိူင်ႉဝႃႈ ဢဝ်ၶူဝ်းၶွင်သူမႃးၼႄဝႃႈ ႁဝ်းယိုတ်းလႆႈၶွင်သူမႃး ႁဝ်းႁတ်းၼႄသူၶိုၼ်း။ ဢၼ်ၼႆႉ ပွင်ႇဝႃႈ ႁဝ်းမီးၼမ်ႉၵတ်ႉဢႃႉ ႁဝ်းၽွမ်ႉၶဵင်ႇတႃႉသူလႆႈ။ မၼ်းၶႂ်ႈၼႄၽႃႇႁၢင်ႈၸိူင်ႉၼႆလႄႈ TNLA ၵေႃႈၼႄႁႅင်းသိုၵ်းတဵမ်တီႈၼေႃႈ ၼပ်ႉပဵၼ်ႁူဝ်ႁဵင်ၵေႃႉမၼ်းၶႃႈၼေႃႈ မၼ်းၵေႃႈၼႄၶႃႈၼႃႇ။ တႄႇဝႃႈ ၶိူင်ႈၵွင်ႈၵၢင်ႇၵေႃႈၼႄ။ ၵူၺ်းၵႃႈ မၢၼ်ႈၼႆႉ မႃးလၢတ်ႈထၢင်ႇသေမဵဝ်းၶႃႈ လွင်ႈ TNLA ၼႄႁႅင်းသိုၵ်းႁႅင်းၵွင်ႈၼၼ်ႉၼေႃႈ။ ၵူၺ်းၵႃႈဝႃႈ တီႈဢၼ် RCSS ၼႄၼႆႉ RCSS ၼႆႉ ၼႄသင်တႄႉတႄႉၶႃႈၼႃႇ။ ၼႄၵွင်ႈပူၼ်ႉသၢမ်သႅၼ်းၵူၺ်း။ သႅၼ်းထီႉၼိုင်ႈၵေႃႈ ဢႃႇၵႃႉ သႅၼ်းထီႉၼိုင်ႈၵေႃႈ တေပဵၼ်ၵွင်ႈၸၢၵ်ႈႁႃႉ သႅၼ်းထီႉသွင်မႃးၵေႃႈ တေပဵၼ်မၢၵ်ႇမျွၵ်ႉ မၢၵ်ႇထႃႇ မၢၵ်ႇမျွၵ်ႉ မၢၵ်ႇပိၵ်ႉၵူၺ်ႈ မေႃႇထႃႇ ၸရူတ်ႇ ဢၼ်ယိုဝ်းၵႂႃႇ မွၵ်ႈၵႃႈၼႆႉၵူၺ်းၼေႃႈ။ ဢၼ်မၼ်းၸင်ႇဝႃႈ ဢၼ်တီႈတင်ႈ တီႈပွႆႇမၢၵ်ႇ မၼ်းၸင်ႇ ဢၢတ်ႈၸႃႇလႆႈ မၼ်းတေ မၼ်းတေႁဵတ်းဢဝ်လၢႆတီႈၶႃႈၼေႃႈ။ မၼ်းၸင်ႇ လွႆသၢမ်ၸူးၼႆႉၵေႃႈ တေၼႄ မၼ်းၸင်ႇ ၼင်ႇပျွင်းၵွင်လူင် မၼ်းၸင်ႇ လွႆတႆးလႅင်းၵေႃႈ တေၼႄ မၢၵ်ႇပိၵ်ႉၵူၺ်ႈၼႃႇ တႃႇတေယိုဝ်းၵႂႃႇၼႃႇၼေႃႈ။ ၶဝ်ဝႃႈ ပၶူင်းထၢၼ်းၼႃႇၶႃႈၼေႃႈ ဢၼ်ဝၢင်းၼိူဝ်ဝၢႆးယိုဝ်းၵႂႃႇၼၼ်ႉ။ ၵမ်းၼႆႉ တႄႇဝႃႈ မၢၼ်ႈၼႆႉ ႁဵတ်းသင်လႄႈ မၼ်းမႃးပၵ်းတႃတူၺ်းသေၼႆႉ ၼႂ်းပွႆးတင်းသဵင်ႈၼႆႉ မၼ်းမႃးႁၼ်တူဝ်လႆႈလႄႈ မၢၼ်ႈၼႆႉ လၢတ်ႈ ဢမ်ႇၵိုတ်းဢမ်ႇယင်ႉ ဝၼ်းမိူဝ်ႈၼႆႉၼႆႉ မၼ်းမႃးႁၼ်တီႈ မႃလဵၵ်းတူဝ်ၼိုင်ႈၵူၺ်းၼႃႇ။ မႃလဵၵ်းတူဝ်ၼၼ်ႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ဢၼ်ၸၵ်းၶိုၵ်ႉၸၵ်းၶႅမ်ႉၵႂႃႇၶႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ မၼ်းၵေႃႈဢမ်ႇၸႂ်ႈမွၵ်ႈၸၵ်းၶိုၵ်ႉၸၵ်းၶႅမ်ႉတႄႉတႄႉ။ မၼ်းတေဝႃႈ မၼ်းပဵၼ်ၵူၼ်းသင်ႇၵၢၼ်လႆႈႁေ မၼ်းယိုဝ်းလႆႈႁေ ၵူၺ်းၵႃႈ ပေႃးၵႂႃႇယဝ်ႉ မၼ်းႁူႉဝႃႈ မၢၵ်ႇတႅၵ်ႇပိူၼ်ႈၽင်တီႈလႂ် မၼ်းတေႁူႉမူတ်းၶႃႈၼႃႇ။ ဢၢႆႈမႃလဵၵ်းတူဝ်ၼႆႉၶႃႈၼႃႇ မႃလဵၵ်းတူဝ်ၼႆႉ ၸင်ႇဝႃႈ ၵမ်းၼႆႉ မၢၼ်ႈႁဝ်းဝႃႈ RCSS ၼႆႉ မၼ်းမီးၼမ်ၵႃႈႁိုဝ် ၶဝ်ဢမ်ႇႁူႉ။ ၵူၺ်းၵႃႈဝႃႈ ၶဝ်ထၢင်ႇဝႃႈ RCSS ၼႆႉ လၵ်ႉၸူႉႁႅင်းထႅၵ်ႉၼူဝ်ႇလူဝ်ႇၵျီႇတူဝ်ၼႆႉၶဝ်ႈမႃး။ ၵမ်းၼႆႉ ထႅင်ႈတၢင်းၼိုင်ႈတႄႉ RCSS ၵေႃႈ တေၼႄတရူၼ်း တရူၼ်းၼၼ်ႉၵေႃႈ ဢမ်ႇၸႂ်ႈတရူၼ်းၵၢၼ်သိုၵ်းၶႃႈ မၼ်းပဵၼ်တရူၼ်းတႃႇတေ ယိပ်းဢဝ်ၸွမ်ပိဝ်ၼၼ်ႉၶိုၼ်ႈၵႂႃႇ ၵေႃႈၼႄမွၵ်ႈၸွမ်ပိဝ်ၸိူဝ်ႉၸၢတ်ႈတိူင်းတႆးႁဝ်းၼၼ်ႉၵူၺ်းၼႃႇ ဢဝ်ၼၼ်ႉၵႂႃႇၵူၺ်း။ ၵေႃႈမၢၼ်ႈၼႆႉ မႃးႁၼ်ဝႃႈ RCSS ၼႆႉ လၵ်ႉၸူႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၼေႃႈ ၶိူင်ႈဢၼ်ထၢၼ်ႇသမႆ ၶိူင်ႈၶိုတ်းၵၢပ်ႈ တႃႇတေတေႃႇသူႈသိုၵ်းမၢၼ်ႈဝၼ်းတၢင်းၼႃႈၼႆႉ ၸွင်ႇမၢၼ်ႈၼႆႉ ႁႃလွၵ်းလၢႆး ႁႃငိူၼ်ႈႁႃႁူးမၼ်းသေလႄႈ ႁႃလွၵ်းလၢႆးဢဝ်ဢပျတ်ႈတၢင်းၽိတ်းပေႃႉသႂ်ႇ RCSS။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၶႂ်ႈႁႃလွၵ်းလၢႆးတႃႇတေတိုၵ်း RCSS ၵေႃႈၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉတႄႉ ၶႃႈယုမ်ႇယမ်ဝႃႈ RCSS ၵေႃႈ ၶဝ်ၵေႃႈတေႁူႉတူဝ်ၶဝ်လီဝႃႈ မၢၼ်ႈၼႆႉ ၽႅၼ်ၵၢၼ်တႃႇတေတိုၵ်းၶဝ်ယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ RCSS သမ်ႉပႆႇလၢတ်ႈသေၶေႃႈသေၵမ်းဝႃႈ တေၶိုၼ်းတိုၵ်းမၢၼ်ႈၼေႃႈ။ RCSS ၵူၺ်းလၢတ်ႈဝႃႈ မိူင်းဢႃႇသီႇယၼ်ႇ ႁဝ်းဝႃႈ ဢႃႇသီႇယၼ်ႇၶဝ်ၼေႃႈ လုမ်ႈၾႃႉၶဝ် ဢမ်ႇယွမ်းႁပ်ႉလႆႈပိူင်လိူၵ်ႈတင်ႈၼႆႉ မၼ်းပဵၼ်ယွၼ်ႉပိူဝ်ႈသင် ပဵၼ်သိုဝ်ႇၶၢဝ်ႇၶဝ်ၵေႃႈ မႃးထၢမ်တီႈ RCSS ၸဝ်ႈသိုၵ်းၼေႃႈ ၸဝ်ႈသိုၵ်းၵေႃႈလၢတ်ႈဝႃႈ ဢၼ်ၼၼ်ႉလႄႈ ႁဝ်းဢမ်ႇႁူႉ ၵႂႃႇထၢမ် လူဝ်ႇၵႂႃႇထၢမ်သိုၵ်းမၢၼ်ႈ ယင်းၵႂႃႇထၢမ်မိၼ်းဢွင်ႇလႅင်ဝႃႈ သိုၵ်းမၢၼ်ႈမၼ်းဝႃႈၼေႃႈ ၵႂႃႇထၢမ်မိၼ်းဢွင်ႇလႅင် မၼ်းမိူၼ်ၸိူင်ႉဝႃႈ ၵႂၢမ်းဝႃႈ ၵႂႃႇထၢမ်မိၼ်းဢွင်ႇလႅင်ၼႆႉ မိူၼ်ၸိူင်ႉဝႃႈ RCSS လႄႈ မိၼ်းဢွင်ႇလႅင်ၼႆႉ ၸဝ်ႈသိုၵ်းလႄႈ မိၼ်းဢွင်ႇလႅင်ၼႆႉ ႁူဝ်ဝႃႈၶႃႈ ပဵင်းၵၼ်ၼႃႇ မၼ်းလႆႈလၢတ်ႈဝႃႈၸဝ်ႈၼေႃႈ ၵႂႃႇထၢမ်တူၺ်းၸဝ်ႈသိုၵ်းလူင် ၸွမ် ၵႂႃႇထၢမ်တူၺ်း ပရထႃးၼႃးထိပတီးလူင် မိၼ်းဢွင်ႇလႅင်လႄႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈ မၼ်းလၢတ်ႈၸိုဝ်ႈဝႆႉၼၼ်ႉၵူၺ်း မိူၼ်ၸိူင်ႉၼႃႇ ယူႇၼႂ်းထႃႇၼႁူဝ်ဝႃႈပဵင်းၵၼ်ၼႆ လၢတ်ႈၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ မၢၼ်ႈၵေႃႈဢမ်ႇပေႃးၶႂ်ႈပေႃးၸႂ်ၶႃႈၼႃႇ။ ၸဝ်ႈသိုၵ်းၼႆႉ မၼ်းတေလၢတ်ႈဝႃႈ ၵႂႃႇထၢမ်တူၺ်းမိၼ်းဢွင်ႇလႅင်လႄႈ ၵႂႃႇထၢမ်တူၺ်းဢွင်ႇသၢၼ်းသူႉၵျီႇလႄႈၼႆႉ ပေႃးပဵၼ်မၢၼ်ႈၶဝ်လၢတ်ႈဝႃႈတႄႉ ပေႃးပဵၼ်မၢၼ်ႈၶဝ်တႄႉ ၶဝ်တေမီးၵႂၢမ်းမၼ်းဝႃႈၸဝ်ႈၼေႃႈ ၸဝ်ႈဝႃႈ ပူဝ်ႇၶျူၵ်ႉဢၼ်ၼၼ်ႉၼႃႇ ပူဝ်ႇၶျူၵ်ႉဢၼ်ၼႆႉဝႃႈ ပရထႃးၼႃးထိပတီးဝႃႈၼၼ်ႉၼၼ်ႉၼႆႉ မၢၼ်ႈၶဝ်တေၵႂၢမ်းမၢၼ်ႈၶဝ်လၢတ်ႈၼႆႉ ၶဝ်တေသႂ်ႇၶေႃႈၵႂၢမ်းၸိူင်ႉၼၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၸဝ်ႈသိုၵ်းတႄႉ မၼ်းလႆႈသႂ်ႇၶေႃႈၵႂၢမ်းမၼ်းဝႃႈ ဢေႃႈ ၶႃႈၵေႃႈဢမ်ႇလႆႈပႃး လႆႈဝႃႈ ၵႂႃႇထၢမ်တူၺ်းမၼ်းလႄႈ မိူၼ်ၸိူင်ႉၼၼ်ၵၼ်ၼႃႇၼေႃႈ ၵႂႃႇထၢမ်တူၺ်းမိၼ်းဢွင်ႇလႅင်လႄႈၼႃႇ မိူၼ်ၸိူင်ႉဝႃႈ လၢတ်ႈၵႂၢမ်း ဢမ်ႇပေႃးႁႂ်ႈ ပိူၼ်ႈထႆးဝႃႈ ဢမ်ႇႁႂ်ႈၵဵတ်ႇၵၼ်ၼႃႇၶႃႈၼေႃႈ။ ပိူၼ်ႈထႆးတေလႆႈဝႃႈၸိူင်ႉၼႆ ၸင်ႇဝႃႈ ဢမ်ႇဝႆႉၵႃႈၶၼ်ၼိူဝ်ၵၼ်တႄႉတႄႉၼႃႇၶႃႈ ၵႂၢမ်းတႆးၶႃႈၼေႃႈ။ ၸင်ႇဝႃႈ ဢၼ်ၼႆႉတႄႉ မၢၼ်ႈၵေႃႈ ဢမ်ႇပေႃးၸႂ်လွင်ႈၼႆႉၵေႃႈ လွင်ႈၼိုင်ႈၶႃႈၼေႃႈ။